ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ၶႃႈႁဝ်းၸၢႆးၶိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေမီး သွၼ် ဢဝ်ဝီႇတီႇဢူဝ်ႇၶိုၼ်ႈ ယူႇထုပ်ႉ ၼႂ်းမိုဝ်းထိုဝ်ၼႆႉၶႃႈၼေႃႈ၊ ၼႂ်းၾူၼ်းႁဝ်းၶႃႈၼၼ်ႉၼႆႉၶႃႈၼေႃႈ။ ၵူႈၵေႃႉၵေႃႈ ၵူႈမီးၾူၼ်းၵၼ်ၼႆႉၶႃႈၼေႃႈ မိူဝ်ႈလဵဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ယူႇထုပ်ႉၼႆႉၵေႃႈ ပဵၼ်ဢၼ်ႁူႉၸၵ်းၵၼ်ၵူႈၵေႃႉၼႆႉၶႃႈၼေႃႈ။ ပေႃးဝႃႈသိုဝ်ႉၾူၼ်းမႃးၼႆႉၵေႃႈ ဢွၼ်ၵၼ်တူၺ်း ၾဵတ်ႉပုၵ်ႉသေ ယူႇထုပ်ႉ ၶႃႈၼၼ်ႉၶႃႈၼေႃႈ။ ဢေႃႈၶႃႈ ပႃးၸဵမ်ၶႃႈႁဝ်းၼႆႉၶႃႈၼေႃႈ။ ၵူႈဝၼ်းၼႆႉ ဢမ်ႇပေႃးလဵၼ်ႈသင်ၼမ်ၼႆႉၶႃႈၼေႃႈ၊ လဵၼ်ႈ ၾဵတ်ႉပုၵ်ႉ ယူႇထုပ်ႉ ၼႆႉၶႃႈၼေႃႈ၊ ယဝ်ႉၵေႃႈ လၢႆးႁႄၵၼ်ၼၼ်ႉၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေမီး လၢႆးဢပ်ႉလူတ်ႇ ဝီႇတီႇဢူဝ်ႇ ၶိုၼ်ႈၼိူဝ် ယူႇထုပ်ႉ ၼႆႉၶႃႈၼေႃႈ။ မီးၵၢၼ်တင်ႈၸိူင်ႉႁိုဝ်ၽွင်ႈၼႆႉၶႃႈၼေႃႈ၊ တေမႃးဢပ်ႉလူတ်ႇၼႆႉ ၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ ၽႂ်ၶဝ်ႈမႃးယဝ်ႉၵေႃႈၼႆႉၶႃႈၼေႃႈ၊ သင်ၸိူဝ်ႉဝႃႈ ဢမ်ႇပႆႇလႆႈတဵၵ်းတိတ်းတၢမ်းၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ၼႆႉၶႃႈၼေႃႈ။ သပ်ႉသၶရၢႆႉပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ပေႃးပဵၼ်ၼႂ်းၶွမ်းၼႆၵေႃႈ တေမီးသီလႅင်လႅင်ၼႆႉၶႃႈၼေႃႈ။ သပ်ႉသၶရၢႆႉ ၼႆႉၶႃႈၼေႃႈ၊ တိတ်းတၢမ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈတေၶဝ်ႈ တေဢပ်ႉလူတ်ႇဝီႇတီႇဢူဝ်ႇ ၶိုၼ်ႈၼိူဝ် ယူႇထုပ်ႉ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၼႂ်း ၶႃႈႁဝ်းတေဢဝ်ဝီႇတီႇဢူဝ်ႇ တီႈမီးယူႇၼႂ်းၾူၼ်းၶႃႈႁဝ်းၼႆႉၼႆႉၶႃႈၼေႃႈ၊ ႁၢင်ႈႁႅၼ်းဝႆႉယဝ်ႉၼႆႉၶႃႈၼေႃႈ၊ တေဢဝ်ၶိုၼ်ႈ ယူႇထုပ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၶဝ်ႈမႃးတီႈဢႅပ်ႉ ယူႇထုပ်ႉ တီႈၼႆႈၼႆႉၶႃႈၼေႃႈ။ မၼ်းၵေႃႈ တၢင်းၼိူဝ်မၼ်းၼႆႉ တေမီးတီႈပဵၼ် ၶႅပ်းႁၢင်ႈဢၼ်ၼႆႉၶႃႈၼေႃႈ။ ပဵၼ် မိူၼ်ၸိူင်ႉပုင်ႁၢင်ႈတီႈထၢႆႇဝီႇတီႇဢူဝ်ႇ ၵွင်ႈထၢႆႇၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းႁႂ်ႈႁဝ်းၶႃႈ ၽူတ်ႉၼႆႉၶႃႈၼေႃႈ။ ၶႂ်ႈဢဝ်ပဵၼ်ၶႅပ်းႁၢင်ႈသေ ၽူတ်ႉၵေႃႈလႆႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ လၢႆႉသူတ်းၼႂ်း ယူႇထုပ်ႉ ၵမ်းလဵဝ်ၵေႃႈလႆႈၼႆႉၶႃႈၼေႃႈ။ တီႈတၢင်းၼႆႉၼႆႉ တေဝႃႈ ၽူတ်ႉၼႆၼၼ်ႉ ႁဝ်းၶႃႈၶဵၼ်ၶေႃႈၵႂၢမ်း ဢမ်ႇၼၼ်ၵေႃႈ တေပဵၼ် ၶႅပ်းႁၢင်ႈ တီႈဢၼ်ႁဝ်းၶႃႈႁၢင်ႈႁႅၼ်းဝႆႉသေ ၽူတ်ႉၶိုၼ်ႈၵႂႃႇ မိူၼ်ၸိူင်ႉႁဝ်းၽူတ်ႉၼိူဝ် ၾဵတ်ႉပုၵ်ႉၼၼ်ႉၵေႃႈလႆႈၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ်လၢႆႉသူတ်းၼႆႉၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈလၢႆႉသူတ်းၼႂ်း ၾဵတ်ႉပုၵ်ႉၼၼ်ႉၶႃႈၼေႃႈ။ ယူႇထုပ်ႉၵေႃႈ မိူဝ်ႈလဵဝ်မၼ်းပိုတ်ႇႁႂ်ႈႁဝ်းၶႃႈလၢႆႉသူတ်းလႆႈယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ လၢႆႉသထရိမ်းၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉပဵၼ်ဝီႇတီႇဢူဝ်ႇၼႆႉၶႃႈၼေႃႈ။ တၢင်းၼႆႉၶႃႈၼေႃႈ ဝီႇတီႇဢူဝ်ႇၼႆႉ ၶႃႈႁဝ်းၵေႃႈတေလိူၵ်ႈဝီႇတီႇဢူဝ်ႇ တီႈဢၼ်မီးယူႇတီႈၼႂ်းၶိူင်ႈၶႃႈႁဝ်းၼႆႉသေ ဢဝ်ၶိုၼ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈပေႃႉသေ ပေႃႉဝီႇတီႇဢူဝ်ႇမိူဝ်ႈလဵဝ်သေ ဢဝ်ၶိုၼ်ႈမိူဝ်ႈလဵဝ်ၵေႃႈလႆႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ဢဝ်ဝီႇတီႇဢူဝ်ႇ တီႈဢၼ်ႁၢင်ႈႁႅၼ်းဝႆႉၼၼ်ႉ ၶိုၼ်ႈၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေဢဝ်ဝီႇတီႇဢူဝ်ႇ ဢၼ်ၶႃႈႁဝ်းႁၢင်ႈႁႅၼ်းဝႆႉတူဝ်ၼႆႉ သႂ်ႇၶိုၼ်ႈၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈၶဝ်ႈမႃးတီႈၼႆႈယဝ်ႉၼႆႉၶႃႈၼေႃႈ မၼ်းတေမီးႁႂ်ႈႁဝ်းၶႃႈၼႆႉၶႃႈၼေႃႈ လိူၵ်ႈဝီႇတီႇဢူဝ်ႇသႂ်ႇၶိုၼ်ႈဝႆႉယဝ်ႉၼႆႉၶႃႈၼေႃႈ။ မၼ်းတေႁႂ်ႈႁဝ်းၶႃႈသႂ်ႇၸိုဝ်ႈၼႆႉၶႃႈၼေႃႈ ၸိုဝ်ႈဝီႇတီႇဢူဝ်ႇၼႆႉၶႃႈၼေႃႈ။ မိူၼ်ၸိူင်ႉႁဝ်းတေသႂ်ႇၽဵင်းၵႂၢမ်းသင်ၼႆၵေႃႈ ႁဝ်းၶႃႈၵေႃႈသႂ်ႇၸိုဝ်ႈႁူဝ်ၶေႃႈၵႂၢမ်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈတေသႂ်ႇၸိုဝ်ႈၼႆႉၶႃႈၼေႃႈ။ ယဝ်ႉၵေႃႈ တၢင်းတႂ်ႈၼႆႉတေမီးၶမ်းဢထိပၢႆးၼႆႉ ၼၼ်ႉၵေႃႈတေပဵၼ် ၵဵဝ်ႇလူၺ်ႈလွင်ႈဝီႇတီႇဢူဝ်ႇၼႆႉၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈဢဝ်ၶိုၼ်ႈဝီႇတီႇဢူဝ်ႇလွင်ႈသင်ၼႆႉၶႃႈ ပေႃးဝႃႈပဵၼ်ၽဵင်းၵႂၢမ်းၼႆႉၵေႃႈ ပဵၼ်ၽဵင်းၵႂၢမ်းၶွင်ၽႂ် ပဵၼ်ၵူၼ်းတႅမ်ႈမၼ်းပဵၼ်ၽႂ် ယဝ်ႉၵေႃႈ ဢွၵ်ႇမိူဝ်ႈပီလႂ်ၸိူဝ်းၼႆႉၶႃႈၼေႃႈ။ ၸွမ်းၼင်ႇဢၼ်ႁူႉၼၼ်ႉ ၶႂ်ႈသႂ်ႇယၢဝ်းၸိူင်ႉႁိုဝ်ၵေႃႈလႆႈၼႆႉၶႃႈၼေႃႈ။ ယဝ်ႉၵေႃႈ မႃးတူၵ်းတႅင်ႇ မူၼ်ႉမႄးၸိူင်ႉႁိုဝ်ၼႆႉၶႃႈၼေႃႈ ၵေႃႈသႂ်ႇပႃးလႆႈၼႆႉၶႃႈၼေႃႈ။ ယဝ်ႉၵေႃႈတေမီး ဢၼ်ပႆႇသႂ်ႇၼႆႉၶႃႈၼေႃႈ။ တၢင်းတႂ်ႈၼႆႉတေမီးဝႃႈ တီႈဢၼ်ပဵၼ် ၶႅပ်းႁၢင်ႈ ၵၢၵ်ႇသေႃးၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်သုၼ်ႇပုၵ်ႉၶူၼ်းၼႆႉၶႃႈၼေႃႈ။ ဢၼ်ၼႆႉႁဝ်းၶႃႈတင်ႈလႆႈၼႆႉၶႃႈၼေႃႈ။ သုၼ်ႇပုၵ်ႉၶူၼ်းၼႆႉၵေႃႈတေပဵၼ် တွၼ်ႈတႃႇႁဝ်းတူၺ်းၵေႃႉလဵဝ်ၼႆႉၶႃႈၼေႃႈ။ ၵူၼ်းတၢင်ႇၵေႃႉတေဢမ်ႇႁၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တၢင်းၼိူဝ်ၼႆႉၼႆႉၶႃႈၼေႃႈ ဢၼ်ပဵၼ်ၶႅပ်းႁၢင်ႈလူၵ်ႈၼႆႉၵေႃႈတေပဵၼ် ပိူၼ်ႈႁၼ်ၵၼ်တင်းလူၵ်ႈၼႆႉၶႃႈၼေႃႈ တင်းမူတ်းၼႆႉၶႃႈၼေႃႈ။ ယဝ်ႉၵေႃႈ ทุกคนมีลิงก์ก็สามารถดูได้ ဢၼ်ၼႆႉ ပဵၼ်တီႈဢၼ်ပဵၼ်ႁဝ်းၶႃႈ သူင်ႇလိင်ႉမၼ်းပၼ်လႆႈၼႆႉၶႃႈၼေႃႈ။ မိူၼ်ၸိူင်ႉ ၽူတ်ႉၶိုၼ်ႈၵႂႃႇသေတႃႉၵေႃႈ ဢမ်ႇပႆႇမီးၽႂ်ႁၼ်ၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇပႆႇသူင်ႇလိင်ႉမၼ်းပၼ်ၼႆႉၶႃႈၼေႃႈ။ ပေႃးသူင်ႇလိင်ႉမၼ်းပၼ်ၼႆၵေႃႈ ၵူၼ်းတီႈဢၼ်မီးလိင်ႉမၼ်းၼၼ်ႉ တေတူၺ်းလႆႈၵူႈၵေႃႉၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉတေပဵၼ် တမ်းၼႅင်ႇၼႆႉၶႃႈၼေႃႈ။ တမ်းၼႅင်ႇတီႈတင်ႈ တီႈၼႆႈၼႆႉၶႃႈၼေႃႈ။ ပဵၼ်တီႈယူႇၼႆႉၶႃႈၼေႃႈ ဝႃႈႁဝ်းၽူတ်ႉဝီႇတီႇဢူဝ်ႇၶိုၼ်ႈၵႂႃႇတီႈဝဵင်းလႂ်ၼႆႉၶႃႈ ၶႃႈယူႇဝဵင်းလႂ်သေၽူတ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေသႂ်ႇလႆႈၼႆႉၶႃႈၼေႃႈ။ ပေႃးဝႃႈပဵၼ် ၼႂ်းၾူၼ်းႁဝ်းၶႃႈၼၼ်ႉၼႆႉၶႃႈၼေႃႈ မၼ်းတေသႂ်ႇလႆႈမွၵ်ႈၵႃႈၼႆႉၵူၺ်းၼႆႉၶႃႈၼေႃႈ။ မၼ်းတေဢမ်ႇပေႃးသႂ်ႇဢီႈသင်လႆႈၼမ် ဢမ်ႇပေႃးတင်ႈသင်လႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႂ်ႈတင်ႈၶႂ်ႈသႂ်ႇၼမ်သေၼႆႉၼႆႉ ႁဝ်းၶႃႈတေလႆႈၶဝ်ႈတၢင်းလင် ယူႇထုပ်ႉၼႆႉၶႃႈၼေႃႈ။ လင်ႁိူၼ်းၼႆႉၶႃႈၼေႃႈ။ တေမိူၼ်ၸိူင်ႉဝႃႈ ဢၼ်ၼႆႉၶဝ်ႈတၢင်းလင် ယူႇထုပ်ႉ ၵႂႃႇတင်ႈၸိူင်ႉႁိုဝ် ဢမ်ႇပေႃးလႆႈၼမ်ၼႆႉၶႃႈၼေႃႈ။ ႁဝ်းၶႃႈတေလႆႈၶဝ်ႈၵႂႃႇတီႈ ဢႅပ်ႉထႅင်ႈဢၼ်ၼိုင်ႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈတေၶႂ်ႈၵႂႃႇတီႈတၢင်းလင် ယူႇထုပ်ႉၼႆႉၶႃႈၼေႃႈ။ ဢၼ်ၼႆႉၶႃႈၵေႃႈတေသႂ်ႇသေ ဢပ်ႉလူတ်ႇၼႄပီႈၼွင်ႉၶဝ်ၵႂႃႇၵွၼ်ႇၼႆႉၶႃႈၼေႃႈ။ ဢပ်ႉလူတ်ႇတီႈၼႂ်း ယူႇထုပ်ႉၼႆႉၶႃႈၼေႃႈ။ ၸႂ်ႉဢႅပ်ႉ ယူႇထုပ်ႉသေၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၶလိပ်ႉ သင်ၶႃႈၼေႃႈ။ ၶလိပ်ႉတီႈဢၼ်ၶႃႈဢဝ် တေဢဝ်ၶိုၼ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ဢီႈသင်ၵေႃႈ ပေႃးလိုမ်းလႅဝ်ႉ တွၼ်ႈၵၢၼ်ႁႃငိုၼ်းၼႆႉၶႃႈၼေႃႈ၊ တွၼ်ႈၵၢၼ်ႁႃငိုၼ်းၼႂ်းယူႇထုပ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေတႅမ်ႈၼႆႉၶႃႈၼေႃႈ၊ တွၼ်ႈၵၢၼ်ႁႃငိုၼ်း ၼႂ်းၼႆႉၶႃႈၼေႃႈ ယူႇထုပ်ႉၼႆႉၶႃႈၼေႃႈ ႁႃႈၶေႃႈၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ဢၼ်ၼႆႉၶႃႈၵေႃႈတေသႂ်ႇမွၵ်ႈၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ ၶႃႈတေၵွပ်ႉပီႇဢၼ်ၼႆႉၵႂႃႇၼႆႉၶႃႈၼေႃႈ၊ ၶတ်းၵွပ်ႉပီႇၼႆႉၶႃႈၼေႃႈ။ ယဝ်ႉၵေႃႈ တေမႃးသႂ်ႇတီႈတႂ်ႈၼႆႉၼႆႉၶႃႈၼေႃႈ၊ ယွၼ်ႉပိူဝ်ႈၶၢၼ်ႉတႅမ်ႈလၢႆပွၵ်ႈၼႆႉၶႃႈၼေႃႈ၊ ဝၢင်းၼႆႉၶႃႈၼေႃႈ၊ တႅမ်ႈမိူၼ်ၵၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ၶႃႈတေဢပ်ႉလူတ်ႇၶိုၼ်ႈၸွမ်းတူၺ်းၵူၺ်းၼႆႉၶႃႈၼေႃႈ။ တီႈၼႆႈၼႆႉ ၶႃႈတေဢဝ်သုၼ်ႇပုၵ်ႉၶူၼ်းၼႆႉၶႃႈၼေႃႈ၊ တေပဵၼ် ပရၢႆႇဝဵတ်ႉၼႆႉၶႃႈၼေႃႈ၊ ပေႃးပဵၼ်ၽႃႇသႃႇဢင်းၵိတ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေဢမ်ႇႁဵတ်းႁႂ်ႈၽႂ်ႁၼ်ၼႆႉၶႃႈၼေႃႈ၊ ဢမ်ႇပႆႇပိုတ်ႇႁႂ်ႈပိူၼ်ႈႁၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တၢင်းၼိူဝ်ၼႆႉ ႁဝ်းၶႃႈၵေႃႈ မႃးတဵၵ်းတီႈဢၼ်ပဵၼ် တီႈသွမ်ႇသွမ်ႇတၢင်းၼိူဝ်ၼႆႉၶႃႈၼေႃႈ၊ တီႈၼိူဝ်ၼႆႉၶႃႈၼေႃႈ၊ ၵႂႃႇထႅင်ႈၵမ်းၼႆႉၶႃႈၼေႃႈ၊ ၵႂႃႇတီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်တိုၵ်ႉႁၢင်ႈႁႅၼ်း တႃႇတေဢပ်ႉလူတ်ႇၶိုၼ်ႈယူႇထုပ်ႉၼႆႉၶႃႈၼေႃႈ။ ဢဝ်ဝီႇတီႇဢူဝ်ႇၶိုၼ်ႈၼိူဝ်ယူႇထုပ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ မၼ်းတေၶိုၼ်ႈ ပိူဝ်ႇသႅၼ်ႉမၼ်းၵႂႃႇတိၵ်းတိၵ်းၼႆႉၶႃႈၼေႃႈ၊ 6% 7% တေႃႇပေႃးတဵမ် 100 ၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈတဵမ် 100% ၼႆၵေႃႈ လႆႈဝႃႈပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ၵႂႃႇတူၺ်းၼႂ်းယူႇထုပ်ႉလႆႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇပႆႇပိုတ်ႇၼႆတႄႉၵေႃႈ ၵူၼ်းတၢင်ႇၵေႃႉၶဝ်တေတူၺ်းဢမ်ႇႁၼ်ၼႆၶႃႈၼေႃႈ။ ႁဝ်းၶႃႈတေတူၺ်းလႆႈ ၸဝ်ႈၶွင်မၼ်းတေတူၺ်းလႆႈၵေႃႉလဵဝ်ၵူၺ်းၼႆၶႃႈၼေႃႈ။ ဢၼ်ၼႆႉမိူၼ်ၸိူင်ႉၼင်ႇၶႃႈႁဝ်းသႂ်ႇဝႆႉပဵၼ်ၶႅပ်းႁၢင်ႈၵုၼ်ၸႄ ၵႃႈသေႃးဝႆႉတီႈၼႆႈၶႃႈၼေႃႈ၊ လွၵ်ႉဝႆႉယူႇၼႆၶႃႈၼေႃႈ။ တူၺ်းလႆႈၵေႃႉလဵဝ်ၼႆၶႃႈၼေႃႈ။ တီႈသေတေလႆႈႁူႉ ၵူၼ်းတၢင်ႇၵေႃႉဢမ်ႇပႆႇႁၼ်ၼႆၶႃႈၼေႃႈ၊ ယွၼ်ႉပိူဝ်ႈၶႃႈႁဝ်းဢမ်ႇပႆႇပိုတ်ႇႁႂ်ႈပိူၼ်ႈတူၺ်းၼႆၶႃႈၼေႃႈ၊ ၸဝ်ႈၶွင်တူၺ်းလႆႈၵေႃႉလဵဝ်ၶႃႈ။ ပေႃးဝႃႈပီႈၼွင်ႉၶဝ် ၶႂ်ႈႁႂ်ႈပိူၼ်ႈႁၼ်ၼႆၵေႃႈ ၶိုၼ်းၶဝ်ႈၵႂႃႇတီႈသၢမ်မဵတ်ႉတၢင်းၼိူဝ်ၼႆႉၶႃႈၼေႃႈ။ ၶဝ်ႈၵႂႃႇ ပေႃးဝႃႈဢပ်ႉလူတ်ႇယဝ်ႉတူဝ်ႈၼႆၵေႃႈ ၵႂႃႇတီႈသၢမ်မဵတ်ႉၼႆႉသေ ၵႂႃႇမႄးတင်ႈ ႁႂ်ႈပိူၼ်ႈႁၼ်ပႃးလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ 64% ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉထႅင်ႈၵမ်းၼိုင်ႈၼႆၶႃႈၼေႃႈ။ 67 ၼႆၶႃႈ။ ဢၼ်ၼႆႉယူႇတီႈဝၢႆႇၾၢႆႇႁဝ်းၶႃႈ ႁႅင်းဢမ်ႇႁႅင်းၼႆ ထႅင်ႈၵမ်းၼႆၶႃႈၼေႃႈ။ ဢၼ်ၼႆႉ ဝၢႆႇၾၢႆႇႁႅင်းယူႇၼႆၶႃႈၼေႃႈ။ ၵၢင်ၶမ်ႈ ဢမ်ႇပေႃးမီးၵူၼ်းၸႂ်ႉၼမ်ၼႆၶႃႈၼေႃႈ။ ပေႃးဝၢႆႇၾၢႆႇႁႅင်းၼႆ ႁဝ်းၶႃႈဢပ်ႉလူတ်ႇၶိုၼ်ႈၵႂႃႇၵေႃႈ တေဢမ်ႇၸႂ်ႉၶၢဝ်းယၢမ်းၼမ်ၼႆၶႃႈၼေႃႈ။ တေဢမ်ႇပေႃးပိူင်ၵႃႈၼႅတ်ႉၼမ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဝၢႆႇၾၢႆႇဢမ်ႇႁႅင်းၼႆၶႃႈၼေႃႈ ၶလိပ်ႉဢၼ်ႁဝ်းၶႃႈပွတ်းပွတ်းၵူၺ်းၼႆၶႃႈၼေႃႈ ဢပ်ႉလူတ်ႇၶိုၼ်ႈၾဵတ်ႉပုၵ်ႉၼႆၵေႃႈ တေႁိုင်ပဵၼ်ၶိုင်ႈၸူဝ်ႈမူင်းၼႆၶႃႈၼေႃႈ၊ 1 ၸူဝ်ႈမူင်းၵေႃႈလႆႈၼႆၶႃႈၼေႃႈ။ ယူႇတီႈတၢင်းယၢဝ်းၶွင်ၶလိပ်ႉၾၢႆႇႁဝ်းၶႃႈ မၼ်းပဵၼ်ၾၢႆႇၸိူင်ႉႁိုဝ်ၼႆၶႃႈၼေႃႈ၊ ယႂ်ႇဢမ်ႇယႂ်ႇၼႆၶႃႈၼေႃႈ။ ပေႃးပဵၼ်ၾၢႆႇ ၾူးလ် HD ၼႆၵေႃႈ မၼ်းၵေႃႈတေယႂ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေတဵမ်ယဝ်ႉၼႆၶႃႈၼေႃႈ၊ 90 ပၢႆၼႆၶႃႈ၊ 95 96 ၼႆၶႃႈၼေႃႈ။ ဢၼ်ၼႆႉ ဢပ်ႉလူတ်ႇဢဝ်ဝီႇတီႇဢူဝ်ႇၼႂ်းၶိူင်ႈၶိုၼ်ႈယူႇထုပ်ႉဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ဢပ်ႉလူတ်ႇၵမ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ တေၶိုၼ်းမႄးလိုမ်းထႅင်ႈၵမ်းၼိုင်ႈၶႃႈၼေႃႈ။ ႁဝ်းဢပ်ႉလူတ်ႇၶိုၼ်ႈၵႂႃႇယဝ်ႉတူဝ်ႈလီငၢမ်းၼႆၵေႃႈ မၼ်းၵေႃႈတေလိုမ်းထႅင်ႈလွပ်ႈၼိုင်ႈၼႆၶႃႈၼေႃႈ။ တေထႅင်ႈၵမ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈ လိုမ်းမႃးလႆႈ 15% ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ၸမ်တေယဝ်ႉၼႆၶႃႈၼေႃႈ။ လိုမ်းထႅင်ႈလွပ်ႈသွင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ 95% ၼႆၶႃႈၼေႃႈ၊ ႁူဝ်ပၢၵ်ႇ 95။ သင်ၸိူဝ်ႉဝႃႈ ႁဝ်းၶႃႈဢပ်ႉလူတ်ႇၶိုၼ်ႈယဝ်ႉတူဝ်ႈလီငၢမ်းၼႆၵေႃႈ ၵႂႃႇတူၺ်းဝီႇတီႇဢူဝ်ႇၼႂ်းယူႇထုပ်ႉလႆႈၵမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉ ပႂ်ႉႁိုင်ဢိတ်းၼိုင်ႈၼႆၶႃႈၼေႃႈ။ ၶႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ဢပ်ႉလူတ်ႇယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈတူၺ်းၼႆၵေႃႈ ၵူတ်းတဵၵ်းတူၺ်းလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ၶိုၼ်ႈၵႂႃႇၼိူဝ်ယူႇထုပ်ႉ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈတူၺ်းတီႈယူႇထုပ်ႉၼႆ ႁဝ်းၶႃႈၵေႃႈ ဢၼ်ၼႆႉတေပဵၼ် ၶဝ်ႈၵႂႃႇတူၺ်းတီႈယူႇထုပ်ႉတီႈၼႆႈၼႆၶႃႈၼေႃႈ။ ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ဝီႇတီႇဢူဝ်ႇတီႈၶႃႈႁဝ်းဢပ်ႉလူတ်ႇၶိုၼ်ႈၵႂႃႇမိူဝ်ႈၵႆႈၼၼ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မႃးပိုတ်ႇၸၢမ်းတူၺ်းလႆႈၼႆႉၶႃႈ။ ဢၼ်ၼႆႉၵေႃႈ ဝၢႆႇၾၢႆႇ ၼႆႉၶႃႈၼေႃႈ။ ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ ၸိူဝ်းၶဝ် ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ဝီႇတီႇဢူဝ်ႇၶွင်ႁဝ်း ပဵၼ်ဢၼ်ၵႂႃႇယူႇၼိူဝ်ယူႇထုပ်ႉ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ႁဝ်းၶႃႈ ၶႂ်ႈတင်ႈၼႆ ႁဝ်းၶႃႈၵေႃႈ ဢမ်ႇပေႃးမႄးဢီႈသင်လႆႈၼမ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ မၼ်းတေမီး တီႈတင်ႈမၼ်းၼႆႉ တေမီးယူႇ ဢပ်ႉလူတ်ႇၶိုၼ်ႈၵႂႃႇယဝ်ႉၼႆႉၶႃႈၼေႃႈ။ ၶုၼ်ႇၼၽၢပ်ႈ တီႈတင်ႈ တီႈၼႆႈၼႆႉ တီႈတင်ႈ ၸိူင်ႉႁိုဝ်ဢမ်ႇလႆႈထႅင်ႈၼႆႉၶႃႈၼေႃႈ။ ႁဝ်းၶႃႈ ဢမ်ႇၸၢင်ႈၵႂႃႇတင်ႈမၼ်းၼႆႉၶႃႈၼေႃႈ။ ပေႃးပဵၼ်ၼႂ်းၶွမ်းၼႆတႄႉၵေႃႈ တေလႆႈယူႇၼႆႉၶႃႈၼေႃႈ။ ၼႂ်းၶွမ်းၼႆႉ မၼ်းတေမီးတီႈတင်ႈမၼ်းထႅင်ႈၼႆႉၶႃႈၼေႃႈ။ ၵူၺ်းၵႃႈ ပေႃးဝႃႈပဵၼ်ၼႂ်းမိုဝ်းထိုဝ်ၼႆႉ ၼႂ်းၾူၼ်းၼႆႉၶႃႈၼေႃႈ ပီႈၼွင်ႉၶဝ် ၶႂ်ႈၵႂႃႇၵႄႈၶႆၶိုၼ်းၼႆႉၶႃႈၼေႃႈ။ ၵႄႈၶႆၶိုၼ်း ဢမ်ႇၼၼ်ၵေႃႈ တေၵႂႃႇ ႁဵတ်းသင်သေဢမ်ႇဝႃႈၼႆႉၶႃႈၼေႃႈ ၵေႃႈတေဢမ်ႇလႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၸႂ်ႉမိုဝ်းထိုဝ်သေ ၽူတ်ႉၶိုၼ်ႈၼိူဝ်ယူႇထုပ်ႉၼႆႉၶႃႈၼေႃႈ ယဝ်ႉၵေႃႈ ၶႂ်ႈၵႄႈၶႆ ဢမ်ႇၼၼ် ၶႂ်ႈသႂ်ႇသင်လၢႆလၢႆၼႆႉၵေႃႈ တေမီး ၶႃႈႁဝ်းတေလၢတ်ႈၼႄၼႆႉၶႃႈၼေႃႈ။ ၶဝ်ႈတၢင်းလင်ယူႇထုပ်ႉႁႂ်ႈလႆႈၼႆႉၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းတေမီး ဢႅပ်ႉၼႆႉၶႃႈၼေႃႈ တေမီး ယူႇထုပ်ႉ YT ၼႆႉၶႃႈၼေႃႈ သတူႇတီႇဢူဝ်ႇ ၼႆႉၶႃႈၼေႃႈ တေပဵၼ်ဢၼ်သီလႅင်လႅင်ၼႆႉၶႃႈၼေႃႈ ပဵၼ်ၶွင်ယူႇထုပ်ႉၼႆႉၶႃႈၼေႃႈ YT သတူႇတီႇဢူဝ်ႇ ၼႆႉၶႃႈၼေႃႈ တေပဵၼ် ယူႇထုပ်ႉ သတူႇတီႇဢူဝ်ႇ ၼႆႉၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉၶဝ် သင်ၸိူဝ်ႉဝႃႈ ဢမ်ႇၶႂ်ႈလူတ်ႇဢၼ်ၼႆႉၼႆၵေႃႈ ၶဝ်ႈၵႂႃႇတီႈၼႂ်း ၵူႇၵိူဝ်ႇၶရူမ်းသေ ၵႂႃႇတီႈၼႂ်းၵူႇၵိူဝ်ႇ ဢမ်ႇၼၼ်ၵေႃႈ ၵူႇၵိူဝ်ႇၶရူမ်းၼႆႉၶႃႈၼေႃႈ ၸိူင်ႉၼႆၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉၼႆႉၶႃႈၼေႃႈ ၵေႃႈၶဝ်ႈၵႂႃႇတီႈၼႆႈသေ youtube.com ၼႆႉၶႃႈၼေႃႈ ယဝ်ႉၵေႃႈ ၶဝ်ႈၵႂႃႇၵႄႈၼႆႉၶႃႈၼေႃႈ။ ၵူၺ်းၵႃႈ ပေႃးဝႃႈပဵၼ် ၼႂ်းၾူၼ်းၼႆ ဢၼ်ၼႆႉတေငၢႆႈၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈၶဝ်ႈၵႂႃႇတူၺ်းၼႂ်းတီႈၼႆႈၼႆႉၶႃႈၼေႃႈ ယူႇထုပ်ႉ သတူႇတီႇဢူဝ်ႇ ၼႆႉ မၼ်းတေပဵၼ်ၸိူင်ႉၼႆဝႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ယူႇထုပ်ႉၼၼ်ႉၶႃႈၼေႃႈ မၼ်းတေမီးတီႈတၢင်းၼႂ်း တေမီးဝီႇတီႇဢူဝ်ႇၼႆႉၶႃႈၼေႃႈ။ ဝီႇတီႇဢူဝ်ႇၼႆႉၼၼ်ႉ ၶဝ်ႈၵႂႃႇတီႈဝီႇတီႇဢူဝ်ႇ တီႈဢၼ်ႁဝ်းၶႃႈဢပ်ႉလူတ်ႇမိူဝ်ႈၵႆႈၼၼ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈမႃးတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈၵႄႈၶႆၼႆ ႁဝ်းၶႃႈၵေႃႈ ၶႂ်ႈမူၼ်ႉမႄးသင်ၼႆၵေႃႈ တဵၵ်းၵႂႃႇတီႈဢၼ်ပဵၼ် တီႈၼႆႈၼႆႉၶႃႈၼေႃႈ။ ပေႃးဝႃႈၶဝ်ႈမႃးတီႈၼႆႈၼႆႉၶႃႈၼေႃႈ မိူၼ်ၸိူင်ႉ ၼႃႈယူႇထုပ်ႉ ၼႃႈဝီႇတီႇဢူဝ်ႇႁဝ်းၶႃႈၼၼ်ႉ မၼ်းဢမ်ႇႁၢင်ႈလီၼႆႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆဝႆႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇမႄးလႅၵ်ႈလၢႆႈလႆႈၼႆႉၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ မၼ်းတေမီးႁၢင်ႈၸိူင်ႉၼႆဝႆႉၼႆႉၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်ၶႂ်ႈလိူၵ်ႈၼႆၵေႃႈ လိူၵ်ႈဢၼ်ၼႆႉၵေႃႈလႆႈၼႆႉၶႃႈၼေႃႈ။ ပေႃးၸိူင်ႉၼၼ်ၼႆၵေႃႈ တေပဵၼ်ၶႅပ်းႁၢင်ႈဢၼ်ၼႆႉၼႆႉၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈပီႈၼွင်ႉၶဝ်ၶႂ်ႈၵႂႃႇ မႄးၶႅပ်းႁၢင်ႈ ပဵၼ်ၶႅပ်းႁၢင်ႈသေ ဢဝ်မႃးသႂ်ႇၼႆၵေႃႈ ၶဝ်ႈၵႂႃႇသႂ်ႇတီႈၼႆႈလႆႈၼႆႉၶႃႈၼေႃႈ။ ယဝ်ႉၵေႃႈ ဢဝ်မႃးသႂ်ႇၼႃႈယူႇထုပ်ႉႁဝ်းၶႃႈၼၼ်ႉၼႆႉၶႃႈၼေႃႈ။ တေပဵၼ် ၼႃႈၶႅပ်းႁၢင်ႈ တီႈဢၼ်ႁဝ်းၶႃႈ တူၵ်းတႅင်ႇသေ သႂ်ႇၼၼ်ႉ တေမႃးယူႇတီႈၼႃႈယူႇထုပ်ႉႁဝ်းၶႃႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေလိူၵ်ႈဢၼ်ၼႆႉဝႆႉၵွၼ်ႇၼႆႉၶႃႈၼေႃႈ။ ယဝ်ႉၵေႃႈ တီႈတႂ်ႈၼႆႉၶႃႈၼေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်သႂ်ႇႁူဝ်ၶေႃႈမၼ်းၽိတ်း ဢမ်ႇၼၼ်ၵေႃႈ ပဵၼ်သင်သေဢမ်ႇဝႃႈ ၶႂ်ႈၽိူမ်ႉ ၶႂ်ႈတႅမ်ႈသႂ်ႇထႅင်ႈၼႆၵေႃႈ တႅမ်ႈသႂ်ႇလႆႈတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉၵေႃႈ တေပဵၼ်ၶမ်းဢထိပၢႆးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလွင်ႈဝီႇတီႇဢူဝ်ႇၶွင်ႁဝ်းၶႃႈၼၼ်ႉ လွင်ႈသင်ထၢႆႇမိူဝ်ႈဝၼ်းထီႉထဝ်ႈလႂ် ၸိူင်ႉႁိုဝ် ပႃးသင်လၢႆလၢႆၽွင်ႈၼႆႉၶႃႈၼေႃႈ။ သႂ်ႇလႆႈၼႆႉၶႃႈၼေႃႈ။ တီႈၼႆႈၵေႃႈ တေပဵၼ်သုၼ်ႇတူဝ်ၼႆႉ မိူၼ်ၸိူင်ႉၶႃႈလၢတ်ႈၵႂႃႇမိူဝ်ႈၵႆႈၼၼ်ႉၼႆႉၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်ၶႂ်ႈပိုတ်ႇပၼ်ပိူၼ်ႈၼႆၵေႃႈ ပိုတ်ႇ သထႃႇရၼၼႆႉ ဢၼ်ၼႆႉႁၼ် ၵူၼ်းႁၼ်တင်းလူၵ်ႈၼႆႉၶႃႈၼေႃႈ။ ယဝ်ႉၵေႃႈ သုၼ်ႇတူဝ်ၼႆႉ ဢမ်ႇမီးၽႂ်ႁၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈၵေႃႈ တေဢမ်ႇပႆႇပိုတ်ႇႁႂ်ႈၽႂ်ႁၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တေမီးထႅင်ႈ ဝႃႈ ပလေးလိတ်ႉၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ပလေးလိတ်ႉၼႆႉ ၶႂ်ႈတင်ႈပဵၼ်ၵုမ်ႇ ပဵၼ်မူႇလိတ်ႉ မိူၼ်ၸိူင်ႉပဵၼ်တွႆးမၼ်းၼႃႇ သွႆႈတွႆးၶႃႈၼေႃႈ။ ၶႂ်ႈသွႆႈတွႆးမၼ်း ၵႂႃႇၸွမ်းဝီႇတီႇဢူဝ်ႇဢၼ်လႂ်ၵေႃႈလႆႈၼႆႉၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ ၶွင်ၶႃႈတေမီး လိတ်ႉဝီႇတီႇဢူဝ်ႇလၢႆဢၼ်ၼႆႉၶႃႈၼေႃႈ။ ၶႂ်ႈၵႂႃႇသႂ်ႇပွင်လေႃးတီႈလႂ်ၵေႃႈလႆႈၼႆႉၶႃႈၼေႃႈ။ ၵူၺ်းၵႃႈ ဢမ်ႇပႆႇသႂ်ႇၼႆႉၶႃႈၼေႃႈ။ ယဝ်ႉၵေႃႈ တီႈတႂ်ႈၼႆႉ တေမီးဝႃႈ ထႅၵ်ႉၼႆႉၶႃႈၼေႃႈ။ ၽိမ်းဝႃႈ ထႅၵ်ႉၼႆၼၼ်ႉ တီႈၼႆႈၼႆႉ ပီႈၼွင်ႉၶဝ်သႂ်ႇလႆႈလၢႆၶေႃႈယူႇၼႆၶႃႈၼေႃႈ။ ၵဵဝ်ႇၵပ်းၽဵင်း ဢၼ်ၼၼ်ႉၵေႃႈ ပေႃးပဵၼ်ၽဵင်းၵႂၢမ်းၼႆၵေႃႈ ၽဵင်းၵႂၢမ်းတႆးၼႆၶႃႈၼေႃႈ၊ ၽဵင်းတႆး ၵႂၢမ်းတႆး ၸိူင်ႉၼႆၶႃႈၼေႃႈ။ ပေႃးပဵၼ်ၽႃႇသႃႇဢင်းၵိတ်ႉၵေႃႈ Tai song, Shan song, Shan music, Tai music ၸိူင်ႉၼႆၵေႃႈ သႂ်ႇၵႂႃႇလၢႆလၢႆဢၼ်ၼႆၶႃႈၼေႃႈ။ ၵူၺ်းၵႃႈ ၼႂ်းဝူင်ႈၵၢင်မၼ်းၼၼ်ႉ တေလႆႈမီး တေမီးၵေႃႇမႃႇတီႈၼႆႈၼႆၶႃႈၼေႃႈ။ မိူၼ်ၸိူင်ႉၶႃႈႁဝ်းတႅမ်ႈ YouTube ၼႆၶႃႈၼေႃႈ။ YouTube ၼႆၶႃႈၼေႃႈ။ သင်ၸိူဝ်ႉဝႃႈ တေၶႂ်ႈသႂ်ႇထႅင်ႈဢၼ်ၼိုင်ႈၼႆၵေႃႈ တဵၵ်းတီႈၼႆႈၼႆၶႃႈၼေႃႈ။ တဵၵ်းပဵၼ်ဢၼ်ၼႆႉသေၼႆၶႃႈၼေႃႈ။ ဢပ်ႉလူတ်ႇ YouTube ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်သႂ်ႇၵႂႃႇၸိူင်ႉၼႆလႆႈၼႆၶႃႈၼေႃႈ။ မၼ်းၵေႃႈတေမီးထႅၵ်ႉၶွင်မၼ်းၼႆၶႃႈၼေႃႈ။ ၶႃႈ ယဝ်ႉၵေႃႈ သင်ၸိူဝ်ႉဝႃႈ ၶႂ်ႈသႂ်ႇသင်ၼႆၵေႃႈ သႂ်ႇၵႂႃႇလႆႈၼႆၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈထႅဝ်ၼိုင်ႈၼႆၶႃႈၼေႃႈ။ တေမီးဝႃႈ ဢၼ်ၼႆႉပဵၼ်ၶေႃႈမုၼ်းပိုၼ်ႉထၢၼ်ၼႆၶႃႈၼေႃႈ။ ယဝ်ႉၵေႃႈ တီႈတၢင်းထႅဝ်ထီႉသွင်ၼႆႉ တေမီးဝႃႈ ၵၢၼ်သၢင်ႈလၢႆးလႆႈၼႆၶႃႈၼေႃႈ။ ၵၢၼ်ႁႂ်ႈပိူၼ်ႈသႂ်ႇ ၶူဝ်းသၼႃးၵျေႃႇၺႃႇ ၼႂ်းၶလိပ်ႉဝီႇတီႇဢူဝ်ႇၶွင်ႁဝ်းၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈမီး တိုဝ်ႉတၢင်းလႆႈမီးသိတ်ႉ တီႈတႃႇတေပိုတ်ႇႁႃလၢႆးလႆႈ ၼႂ်း YouTube လႆႈၼႆၵေႃႈ ပိုတ်ႇလႆႈၼႆၶႃႈၼေႃႈ။ ဢေႃႈ တီႈၼႆႈ ပီႈၼွင်ႉၶဝ်ၵေႃႈ ပိုတ်ႇႁႂ်ႈမၼ်းၶဵဝ်ၸိူင်ႉၼႆၼႆၶႃႈၼေႃႈ။ ပိုတ်ႇတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ပိုတ်ႇႁႂ်ႈသႂ်ႇၶူဝ်းသၼႃးၵျေႃႇၺႃႇၼႆ တၢင်းၶၢင်ႈၵေႃႈ သႂ်ႇၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တီႈတႂ်ႈၼႆၶႃႈၼေႃႈ၊ တီႈလႅင်လႅင်ၸိူင်ႉၼႆၵေႃႈ တေသႂ်ႇၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇၼၼ်ၵေႃႈ သႂ်ႇတၢင်းၶၢင်ႈၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇၼၼ်ၵေႃႈ ပဵၼ်ၶလိပ်ႉၶူဝ်းသၼႃး တီႈဢၼ်မၼ်းလႆႈတဵၵ်းၶၢမ်ႈလႆႈၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ တေပဵၼ်ဢၼ်တဵၵ်းၶၢမ်ႈဢမ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ တႄႇၸႃႉ เริ่มต้น တႄႇၸႃႉ ဝီႇတီႇဢူဝ်ႇ သတၢတ်ႉ ၼႆၶႃႈၼေႃႈ။ ယဝ်ႉၵေႃႈ တၢင်းဝီႇတီႇဢူဝ်ႇ ၸမ်တေယဝ်ႉၼႆၶႃႈၼေႃႈ။ သႂ်ႇတၢင်းၼႃႈတၢင်းလင် သွင်ဢၼ်ၼႆၶႃႈၼေႃႈ။ ယဝ်ႉၵေႃႈ တီႈတႂ်ႈၼႆႉ တၢင်းၼႆႉ တေမီးထႅင်ႈဝႃႈ ၵၢၼ်တင်ႈၶႃႈၶၼ်ႈသုင်ၼႆၶႃႈၼေႃႈ၊ advanced setting ၼႆၶႃႈၼေႃႈ။ မၼ်းတေမီးဝႃႈ หมวดหมู่ ၼႆၶႃႈၼေႃႈ။ ဢၼ်ၼႆႉတေပဵၼ် แนวปฏิบัติ และการใช้ชีวิต ၼႆၶႃႈၼေႃႈ။ ဢၼ်ၼႆႉ တေသႂ်ႇၸိူင်ႉႁိုဝ်ၼႆၶႃႈၼေႃႈ၊ บันเทิง ၼႆၶႃႈ၊ ท่องเที่ยว ပေႃးၵဵဝ်ႇၵပ်းလွင်ႈ မၼ်းတေမီး หมวดหมู่ ၶွင်မၼ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ဢၼ်ၼႆႉပဵၼ်ၵၢၼ်သိုၵ်းသႃၼႆၶႃႈၼေႃႈ၊ ပဵၼ်ၶလိပ်ႉ ၵဵဝ်ႇၵပ်းလွင်ႈသိုၵ်းသႃ ႁူင်းႁဵၼ်း ဢီႈသင်ၸိူဝ်းၼႆႉ သႂ်ႇဢၼ်ၼႆႉၼႆၶႃႈ။ กีฬา ဢၼ်ၼႆႉ တေဢွၵ်ႇၵမ်လင်ၵၢႆၼႆၶႃႈၼေႃႈ၊ ဢွၵ်ႇဢဵၼ်ႁႂ်ႈဢွၵ်ႇႁႅင်းၼႆၶႃႈၼေႃႈ၊ လႅၼ်ႈဢမ်ႇဝႃႈ ယုၵ်ႉလဵၵ်းဢမ်ႇဝႃႈ ၸိူဝ်းၼႆႉၶႃႈၼေႃႈ။ ၼႆႉၵေႃႈပဵၼ်ၵဵမ်းၼႆၶႃႈၼေႃႈ။ ပေႃးဝႃႈပဵၼ်ၵဵဝ်ႇၵပ်းလွင်ႈလဵၼ်ႈၵဵမ်းၼႆၵေႃႈ မူႇၵဵမ်းႁဝ်းၶႃႈသႂ်ႇၼႂ်းၼႆႉ ၶၢဝ်ႇလႄႈပၼ်ၵၢၼ်မိူင်းၼႆ ပေႃးပဵၼ်လွင်ႈၶၢဝ်ႇလွင်ႈငၢဝ်းလွင်ႈၵၢၼ်မိူင်းၼႆၵေႃႈ သႂ်ႇၼႂ်းမူတ်ႉဢၼ်ၼႆႉၼႆၶႃႈၼေႃႈ။ မၼ်းတေ ယႅၵ်ႈမူတ်ႉမၼ်းၼႆၶႃႈၼေႃႈ။ ယဝ်ႉၵေႃႈတေမီးတလုၵ်ႉၼႆၶႃႈၼေႃႈ၊ ပဵၼ်ၵူၼ်းႁဵတ်းႁႂ်ႈပိူၼ်ႈၶႂ်ႈၶူဝ်ၼၼ်ႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတေမီး ท่องเที่ยวและกิจกรรม ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ဢၼ်ၼႆႉပဵၼ် ႁဝ်းတေထၢႆႇဝီႇတီႇဢူဝ်ႇ ပဵၼ်ၶလိပ်ႉတီႈတႃႇတေ လွင်ႈဢွၵ်ႇတိူၼ်းတၢင်းၵႂႃႇဝႆႈၽြႃးတီႈၼၼ်ႈတီႈၼႆႈ ဢမ်ႇၼၼ်ၵေႃႈ ၵႂႃႇလႄႇတီႈၼၼ်ႈတီႈၼႆႈ ဝဵင်းၼၼ်ႈဝဵင်းၼႆႉၼႆၵေႃႈ ထၢႆႇၶလိပ်ႉၸိူင်ႉၼၼ်ၶိုၼ်ႈၼႆၵေႃႈ ဢဝ်ၶဝ်ႈၼႂ်းမူတ်ႉဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ မူတ်ႉบันเทิงၼႆႉ ၼႂ်းบันเทิงၼႆႉ တေမီးလွင်ႈၽဵင်းၵႂၢမ်း လွင်ႈပဵၼ်ၸိူင်းၼႆၶႃႈၼေႃႈ၊ ၸိူင်ႉၼႆၼႆၶႃႈၼေႃႈ၊ သႂ်ႇတီႈၼႆႈၼႆၶႃႈၼေႃႈ။ บุคคลและบล็อก ၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈ တေမီးၽဵင်း ภาพยนตร์ แอนิเมชัน ၼႆၶႃႈၼေႃႈ။ ၵဵဝ်ႇၵပ်းသင်ၵေႃႈ ၶဝ်ႈၵႂႃႇၼႂ်းၼႆႉ သႂ်ႇၵဵဝ်ႇၵပ်းသတ်းလဵင်ႉလႄႈ သတ်းၸိူဝ်းၼႆႉ သတ်း ၵဵဝ်ႇၵပ်းသတ်းတင်းလူင်တင်းလၢႆ ထၢႆႇဝီႇတီႇဢူဝ်ႇမႃၵေႃႈ ဢဝ်ၶိုၼ်ႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေလိူၵ်ႈ บุคคลและบล็อก ၼႆၶႃႈၼေႃႈ။ ဢၼ်ၼႆႉၶႃႈ ယဝ်ႉၵေႃႈ တေမီး ใบอนุญาตเจ้าของลิขสิทธิ์ ၵေႃႈပဵၼ်ပႆတၢမ်းတီႈ YouTube မၼ်း ဢဝ်သႂ်ႇဝႆႉပၼ်ၼႆၶႃႈၼေႃႈ။ ความคิดเห็น ဢၼ်ၼႆႉ ความคิดเห็น ၼႆၶႃႈၼေႃႈ။ ဢၼ်ၼႆႉ ၼႆႉတေမီး ပိူၼ်ႈတေမႃးသႂ်ႇၶွမ်းမႅၼ်ႉတႂ်ႈ YouTube ႁဝ်းၶႃႈလႆႈၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈပိၵ်ႉဢၼ်ၼႆႉဝႆႉၼႆၶႃႈၼေႃႈ ပိူၼ်ႈတေဢမ်ႇမႃးသႂ်ႇၶွမ်းမႅၼ်ႉတႂ်ႈ YouTube ႁဝ်းၶႃႈလႆႈၼႆၶႃႈၼေႃႈ။ ႁဝ်းၽူတ်ႉၸိူင်ႉႁိုဝ်ၵေႃႈယဝ်ႉၼႆၶႃႈၼေႃႈ ၽႂ်တေဢမ်ႇမႃးလႃႇ ႁိုဝ်မႃးယုၵ်ႉယွင်ႈလႆႈၼႆၶႃႈၼေႃႈ။ ဢမ်ႇမီးၶွမ်းမႅၼ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၽူတ်ႉဝီႇတီႇဢူဝ်ႇ တီႈဢၼ်ၵဵဝ်ႇၵပ်းၵၢၼ်ဝၢၼ်ႈၵၢၼ်မိူင်း ဢမ်ႇၶႂ်ႈႁႂ်ႈပိူၼ်ႈမႃးထဵင်ၵၼ်တႂ်ႈမၼ်းၸိူင်ႉၼၼ်ၵေႃႈ ဢမ်ႇၶႂ်ႈႁႂ်ႈပိူၼ်ႈမႃးၶွမ်းမႅၼ်ႉလႃႇၵူၼ်းၽူတ်ႉၸိူင်ႉၼၼ်ၵေႃႈ ပီႈၼွင်ႉၶဝ်ပိၵ်ႉဝႆႉလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၶႂ်ႈပိုတ်ႇဝႆႉၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ ၵၢၼ်ၸႂ်ႉ ผู้ใช้สามารถดูคะแนนวิดีโอนี้ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဝႃႈပိူၼ်ႈတူၺ်းၵႂႃႇၵႃႈႁိုဝ်ယဝ်ႉ လႆႈၶႃႉၼႅၼ်းၵႃႈႁိုဝ်ၼႆၼၼ်ႉ ၶႂ်ႈႁႂ်ႈပိူၼ်ႈႁၼ်ၵေႃႈလႆႈ ဢမ်ႇၶႂ်ႈႁႂ်ႈပိူၼ်ႈႁၼ်ၵေႃႈ ပိၵ်ႉလႆႈၼႆၶႃႈၼေႃႈ။ ယဝ်ႉၵေႃႈ ตัวเลือกการเผยแพร่ ၼႆၶႃႈၼေႃႈ၊ อนุญาตการฟัง ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပိုတ်ႇဝႆႉလႆႈၼႆၶႃႈၼေႃႈ။ จำกัดอายุ ဢၼ်ၼႆႉတေမီးဝႃႈ จำกัดอายุ ၼႆၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈပဵၼ်ၶလိပ်ႉ ဝီႇတီႇဢူဝ်ႇ တီႈႁဝ်းၶႃႈထၢႆႇၼၼ်ႉၼႆၶႃႈၼေႃႈ ပဵၼ်ၶလိပ်ႉတီႈလွၼ်ႉသိူဝ်းလွၼ်ႉသၢႆ ပဵၼ်မိူၼ်ၸိူင်ႉၼင်ႇ လၢတ်ႈၵႂၢမ်းၸႃႉ ၵႂၢမ်းၸင်း ၵႂၢမ်းလႃႇၵၼ်ၸိူဝ်းၼၼ်ႉၶႃႈၼေႃႈ။ ဢၼ်ဢမ်ႇလီဢမ်ႇငၢမ်း ဢၼ်ဢမ်ႇၶႂ်ႈႁႂ်ႈလုၵ်ႈဢွၼ်ႇ ၼေႃႇတႅၼ်းၶိူဝ်းႁဝ်းၶႃႈ တေပဵၼ်တွၼ်ႈသွၼ်ယိုင်ႈၵႂႃႇၸွမ်းၼၼ်ႉ ဢၼ်ဢမ်ႇလီၸိူဝ်းၼၼ်ႉၼႆၶႃႈ ဢမ်ႇၶႂ်ႈႁႂ်ႈပိူၼ်ႈႁၼ်ၼႆၶႃႈၼေႃႈ။ ၵေႃႈပိၵ်ႉပိုတ်ႇဝႆႉဢၼ်ၼႆႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈပိုတ်ႇဢၼ်ဝႆႉဢၼ်ၼႆႉ ပေႃးၼႆ ပေႃးဝႃႈဢႃႇယုဢမ်ႇထိုင် 18 ၼႆ တေတူၺ်းဝီႇတီႇဢူဝ်ႇၶွင်ႁဝ်းၶႃႈဢမ်ႇလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးလွင်ႈၽူႈယိင်းၽူႈယႃႈ ထွတ်ႇသိူဝ်ႈတၢင်းပူၼ်တၢင်းလၢင်ႈ ၸိူဝ်းၼၼ်ႉၵေႃႈ ဢမ်ႇထုၵ်ႇလီဢဝ်ၶိုၼ်ႈၼႆၶႃႈ။ ပေႃးဢဝ်ၶိုၼ်ႈၼႆၵေႃႈ ထုၵ်ႇလီပိုတ်ႇမူတ်ႉဢၼ်ၼႆႉဝႆႉၼႆၶႃႈၼေႃႈ။ ႁႂ်ႈမၼ်းပဵၼ် ဢႃႇယု 18 ၶိုၼ်ႈၼိူဝ်ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉတေမီးဝႃႈ လူပ်းၸၢၵ်ႇယူႇထုပ်ႉၼႆၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇလူဝ်ႇလူပ်းၼႆၶႃႈၼေႃႈ။ ပေႃးဝႃႈလူပ်းၸၢၵ်ႇယူႇထုပ်ႉ တီႇလိတ်ႉၼႆတႄႉ မၼ်းတေ ၶလိပ်ႉႁဝ်းၶႃႈၼၼ်ႉ တေဢမ်ႇယူႇယဝ်ႉၼႆၶႃႈၼေႃႈ။ တေလႆႈဢပ်ႉလူတ်ႇမႂ်ႇထႅင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ၵၢၼ်တင်ႈ ၵၢၼ်ဢဝ်မိုဝ်းထိုဝ် ဢဝ်ၾူၼ်းႁဝ်းၶႃႈၼၼ်ႉၼႆၶႃႈၼေႃႈ ထၢႆႇဝီႇတီႇဢူဝ်ႇသေၼႆၶႃႈၼေႃႈ။ ယဝ်ႉၵေႃႈဢဝ်ဢပ်ႉလူတ်ႇၶိုၼ်ႈၵႂႃႇၼိူဝ်ယူႇထုပ်ႉၼႆၶႃႈၼေႃႈ။ ယဝ်ႉၵေႃႈဢဝ်မႃး ၽူတ်ႉၶိုၼ်ႈၼိူဝ်ယူႇထုပ်ႉ ယဝ်ႉၵေႃႈတူၵ်းတႅင်ႇ ၶႂ်ႈသႂ်ႇၸိူင်ႉႁိုဝ်လၢႆလၢႆၼႆၼၼ်ႉၵေႃႈ တေမီးယူႇၼႂ်းၼႆႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈတေမီး တေမီးၵႃႈၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈၾၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ။ ၸိူဝ်းဢၼ်ၶဝ်ႈမႃးတူၺ်းပၼ်ဢဵၼ်ပၼ်ႁႅင်းၼႆၶႃႈ ယိၼ်းၸူမ်းယႂ်ႇၼမ်ၼႆၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ပၼ်ဢိတ်းၼိုင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။